မႂ်ႇသုင်ပီႈၼွင်ႉၶဝ်ၵူႈၵေႃႉၶႃႈ။ ထူပ်းၺႃးၶႃႈ ၸၢႆးၼုမ်ႇ တၢင်းၶျွင်ႈတႆး မူဝ်ႇတႄႇ ၶျႅၼ်ႇၼႄႇ ၼႆၶႃႈ။ ပီမႂ်ႇမႃးၵေႃႈ မၢင်ၵေႃႉ ဝႂ်ၶပ်းၶီႇ ဝတ်ႉပရၸမ်တူဝ် လႆႈမူတ်းၵႂႃႇ၊ မၢင်ၵေႃႉၵေႃႈ ၸမ်တေမူတ်း ၼႆၶႃႈၼေႃႈ။ တၢင်းႁဝ်းၵေႃႈ လႆႈလၢတ်ႈလွင်ႈဝတ်ႉလွင်ႈဝႂ် ၵၢၼ်ထၢႆႇဝတ်ႉ ၵၢၼ်တေႃႇဢႃႇယုဝတ်ႉ ၵေႃႈမီးလၢႆၶလိပ်ႉယဝ်ႉ ၼႆၶႃႈၼေႃႈ။ ဝၼ်းၼႆႉ ၶႃႈႁဝ်းတေမႃးလႅၵ်ႈလၢႆႈတၢင်းႁူႉ ၵဵဝ်ႇလူၺ်ႈလွင်ႈၵၢၼ်တေႃႇဢႃႇယုဝႂ်ၶပ်းၶီႇ ၼႆၶႃႈ။ ပီႈၼွင်ႉဢၼ်တီႈမီးဝတ်ႉပိုၼ်ႉတီႈသုင် ဢမ်ႇၼၼ် ဝတ်ႉပရၸမ်တူဝ် บุคคลไม่มีสถานะทางทะเบียน ဢမ်ႇၼၼ် တီႈႁွင်ႉၵၼ်ဝႃႈ ဝတ်ႉ 10 ပီ ရုၼ်ႈ 089 ၼႆၶႃႈ။ တီႈတေၵႂႃႇတေႃႇဢႃႇယုဝႂ်ၶပ်းၶီႇၼၼ်ႉၶႃႈ တေလႆႈႁၢင်ႈႁႅၼ်းဝႂ်သင်လၢႆလၢႆ ၼႆၶႃႈၼေႃႈ။ ဢၼ်ထီႉၼိုင်ႈၶႃႈ ဝတ်ႉပရၸမ်တူဝ် လႄႈ ဢေႇၵသၢၼ် ၼႆၶႃႈၼေႃႈ။ ဢၼ်ထီႉသွင်ၶႃႈ ทะเบียนบ้าน ဢမ်ႇၼၼ် ဝႂ် ทร. ၼႆၶႃႈ။ ဢၼ်ထီႉသၢမ် ဝႂ်ရပ်ႉလွင်းၽႅတ်ႈ ၼႆၶႃႈ။ ဢၼ်ထီႉသီႇ ဝႂ်ၶပ်းၶီႇ ဢၼ်တီႈမူတ်းဢႃႇယုယဝ်ႉ ၼႆၶႃႈၼေႃႈ။ သင်ဝႃႈပီႈၼွင်ႉၶဝ် တေၵႂႃႇတေႃႇဢႃႇယုၽွမ်ႉၵၼ် တင်းသွင်မဵဝ်း ၼႆၶႃႈၼေႃႈ၊ ဢမ်ႇဝႃႈတေပဵၼ်တၢင်းလူတ်ႉၶိူင်ႈ လႄႈ တၢင်းလူတ်ႉယူၼ်း ၼႆၶႃႈၼေႃႈ၊ တေလႆႈၸႂ်ႉဢေႇၵသၢၼ်သွင်ၶျုတ်ႉ ၼႆၶႃႈ။ သင်ဝႃႈႁဝ်းတေၵႂႃႇတေႃႇဢႃႇယုဝႂ်ၶပ်းၶီႇၼႆၸိုင် လူတ်ႇဢႅပ်ႉမႃးလူင်းၼႂ်းထူဝ်းရသပ်းသေ ဢူပ်းရူမ်းႁႂ်ႈၶူပ်ႉၸူဝ်ႈမူင်း တီႈတၢင်းၶူၼ်သူင်ႇ မွၵ်ႇဝႆႉၸွမ်းပၵ်းပိူင် ၼႆၶႃႈၼေႃႈ။ သေယဝ်ႉၵေႃႈ ၶဝ်ႈၵႂႃႇတေႃႇဝႂ်ၶပ်းၶီႇလႆႈတီႈၶူၼ်သူင်ႇ ၼႆၶႃႈၼေႃႈ။ သင်ဝႃႈပီႈၼွင်ႉၶဝ် ဢမ်ႇလႆႈလူတ်ႇဢႅပ်ႉမႃးသေ လႆႈၸွင်ႈၶိဝ်းဢွၼ်ႊလၢႆႊဝႆႉ ၼႆၶႃႈၼေႃႈ၊ ၵေႃႈတေလႆႈၵႂႃႇဢူပ်းရူမ်းၸွမ်းၼင်ႇပၵ်းပိူင်ၶူၼ်သူင်ႇပိူၼ်ႈဝႆႉၼၼ်ႉၶႃႈၼႃႇၼေႃႈ။ တႄႇဝႃႈ တၢင်းတီႈလီ ထႃႈပီႈၼွင်ႉၶဝ်လႆႈလူတ်ႇဢႅပ်ႉ ဢမ်ႇၼၼ် ၸွင်ႈဢွၼ်ႊလၢႆႊဝႆႉၵေႃႈ မၼ်းတေငၢႆႈတွၼ်ႈတႃႇပီႈၼွင်ႉၶဝ် ၼႆၶႃႈၼေႃႈ။ ဢေႃႈၶႃႈ ပေႃးႁဝ်းၵႂႃႇထိုင်တီႈၶူၼ်သူင်ႇယဝ်ႉ ၼႆၶႃႈၼေႃႈ၊ ႁဝ်းၵေႃႈဢဝ်ဢေႇၵသၢၼ်ႁဝ်းၵႂႃႇယိုၼ်ႈပၼ်တီႈၸဝ်ႈၼႃႈတီႈ ၼႆၶႃႈၼေႃႈ။ ပိူၼ်ႈတေႁၢင်ႈႁႅၼ်းပၼ်ႁဝ်းသေလႄႈ ရပ်ႉလွင်းဝႂ်ၾွမ်း ၼႆၶႃႈၼေႃႈ၊ တီႈတၢင်းၶူၼ်သူင်ႇပိူၼ်ႈဢွၵ်ႇပၼ်ႁဝ်းၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ တူၺ်းသွပ်ႇလွင်ႈၵၢၼ်ၶပ်းလူတ်ႉ တူၺ်းၾႆးသီၶဵဝ်သီလိူင် ၼႆၶႃႈၼေႃႈ။ လႄႈၵေႃႈ ထႅင်ႈၵမ်းၼိုင်ႈမႃးၵေႃႈ ပိူၼ်ႈၵေႃႈတေႁႂ်ႈႁဝ်းပႂ်ႉထၢႆႇဝတ်ႉ ၼႆၶႃႈ။ ၶၵ်ႉတွၼ်ႈၼႆႉၵေႃႈ ဢမ်ႇၸႂ်ႈၶၢဝ်းယၢမ်းႁိုင် ၼႆၶႃႈၼေႃႈ။ သင်ဝႃႈဢေႇၵသၢၼ်ႁဝ်းလႄႈ ၶေႃႈမုၼ်းႁဝ်းမၢၼ်ႇမႅၼ်ႈ ၼႆၶႃႈၼေႃႈ၊ ဢၼ်ၼႆႉၵေႃႈ ၸႂ်ႉၶၢဝ်းယၢမ်းမွၵ်ႈ 30 ၼႃးထီးၵေႃႈ ယဝ်ႉယဝ်ႉ ၼႆၶႃႈၼေႃႈ။ ၵႃႈၸႂ်ႉၸၢႆႇ ပေႃးတေႃႇဢႃႇယုလူတ်ႉယူၼ်းၵေႃႈ 500 ဝၢတ်ႇ ၼႆၶႃႈၼေႃႈ။ ပေႃးပဵၼ်လူတ်ႉၶိူင်ႈၵေႃႈ 250 ဝၢတ်ႇ ၼႆၶႃႈ။ ပေႃးတေႃႇဢႃႇယုဝႂ်ၶပ်းၶီႇလူတ်ႉယူၼ်းလႄႈလူတ်ႉၶိူင်ႈၽွမ်ႉၵၼ်ၵေႃႈ 750 ဝၢတ်ႇ ၼႆၶႃႈၼေႃႈ။ ဢေႃႈၶႃႈ ထႅင်ႈလွင်ႈၼိုင်ႈၶႃႈၼေႃႈ၊ တေလႆႈၸႂ်ႉၸၢႆႇငိုၼ်းသူတ်းၵူၺ်း ၼႆၶႃႈၼေႃႈ။ တီႈတၢင်းၶူၼ်သူင်ႇပိူၼ်ႈဢမ်ႇႁပ်ႉဢူၼ်းၽၢၼ်ႇဢႅပ်ႉ ႁိုဝ်ဝႃႈၽၢၼ်ႇထူဝ်းရသပ်း ၼႆၶႃႈၼေႃႈ။ ဢေႃႈၶႃႈ သင်ဝႃႈႁဝ်းၵႂႃႇတေႃႇဢႃႇယုဝႂ်ၶပ်းၶီႇ ၼႆၶႃႈၼေႃႈ၊ ၵေႃႈတေလႆႈမႃးဢႃႇယုၼႂ်းၵၢၼ်ၸႂ်ႉငၢၼ်းမၼ်းၶႃႈၼႃႇၼေႃႈ၊ ပရမၢၼ်း 5 ထိုင် 6 ပီ ၼႆၶႃႈၼေႃႈ။ ၼႆႉၵေႃႈပဵၼ်ၶေႃႈမုၼ်းတီႈလီ ၼႆၶႃႈၼေႃႈ၊ တွၼ်ႈတႃႇပီႈၼွင်ႉႁဝ်းၶဝ် တီႈမီးဝတ်ႉပိုၼ်ႉတီႈသုင်လႄႈ ဢမ်ႇၼၼ် ဝတ်ႉ 10 ပီ တီႈပဵၼ်ရုၼ်ႈ 089 ၼၼ်ႉၶႃႈၼႃႇၼေႃႈ။ ၵေႃႈဢွၵ်ႇမႃးလၢတ်ႈထိုင်ပီႈၼွင်ႉၶဝ် ၼႆၶႃႈ။ သင်ဝႃႈပီႈၼွင်ႉၶဝ်ထုၵ်ႇၸႂ် ႁိုဝ်ဝႃႈၸိူၵ်ႈၸႂ်ၼႆၵေႃႈ ၽၢၵ်ႇၵူတ်းလၢႆႉ ၵူတ်းသျႄး လႄႈၵေႃႈ ၵူတ်းတိတ်းတၢမ်းပၼ် တၢင်းၶျွင်ႈတႆး မူဝ်ႇတႄႇ ၶျႅၼ်ႇၼႄႇ ၼၼ်ႉၶႃႈၼႃႇၼေႃႈ။ သင်ဝႃႈၶႃႈၶဝ်မီးၶေႃႈမုၼ်းလီလီ ႁိုဝ်ဝႃႈမီးၵၢၼ်ဢပ်ႉတဵတ်ႉၶေႃႈမုၼ်းမႂ်ႇမႂ်ႇၸိူင်ႉႁိုဝ်ၵေႃႈ တေဢွၵ်ႇမႃးလၢတ်ႈၼႄပီႈၼွင်ႉၶဝ် ၽၢၼ်ႇၽဵတ်ႉတႆး မူဝ်ႇတႄႇ ၶျႅၼ်ႇၼႄႇ ၼႆၶႃႈၼေႃႈ။ ၽၢၵ်ႇၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းၼႆၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ တေယွၼ်းၵႂႃႇၵွၼ်ႇၶႃႈ။ ထူပ်းၺႃးၵၼ်ၶလိပ်ႉဝီႇတီႇဢူဝ်ႇၼႃႈၶႃႈ။ မႂ်ႇသုင်ၵူႈၵေႃႉၶႃႈ။